ဢေႃႈ မႂ်ႇသုင်ၶႃႈ ၶႃႈၼေႃႈ။ ဝၼ်းမိူဝ်ႈၼႆႉတႄႉ ဝီႇတီႇဢူဝ်ႇၼႆႉတႄႉ ပဵၼ်ဢူးလၢႆး ပႅမ်ႇလူင်ၶႃႈၼေႃႈ၊ ၽူႈႁွင်ႉၵႂၢမ်း ၸိုဝ်ႈသဵင်ယႂ်ႇ မႃးသၢင်ႈလၢင်းၼႄၶႃႈၼေႃႈ။ ဝၼ်းမိူဝ်ႈၼႆႉတႄႉ ၶႃႈၵေႃႈ လႆႈမႃးထႅမ်သေလႄႈ လၢတ်ႈပၼ်ဢိတ်းၶႃႈၼေႃႈ။ တေမႅၼ်ႈႁိုဝ် တေထုၵ်ႇႁိုဝ်ၼႆၵေႃႈ ပီႈၼွင်ႉၶႃႈ ပႂ်ႉထွမ်ႇတူၺ်းၶႃႈၼႃႈ။ မႃးလၢတ်ႈၼႄဢိတ်း လွင်ႈလိၵ်ႈတႆး 18 တူဝ်ႁႃႉ 19 တူဝ်ႁႃႉၼႆၶႃႈၼေႃႈ။ ဢၼ်တၢင်းႁၼ်ထိုင်တူဝ်ၸဝ်ႈၵဝ်ႇၶႃႈၼႆႉ တၢင်းႁၼ်ထိုင်တူဝ်ၸဝ်ႈၵဝ်ႇ ဢၼ်ဝႃႈၼၼ်ႉ မၼ်းၸႂ်ႈဝႃႈ ဢဝ်ၵူၼ်းတင်းၼမ်ဝႃႈၼႃႇ၊ ဢဝ်တူဝ်ၸဝ်ႈၵဝ်ႇ ၵၢင်ၸႂ်မီးၸိူင်ႉႁိုဝ်ၵေႃႈ လၢတ်ႈၼႄၸိူင်ႉၼၼ်ၵူၺ်းၶႃႈၼေႃႈ။ ဢၼ်မႅၼ်ႈၵေႃႈတေမီး ဢၼ်ၽိတ်းၵေႃႈတေမီးၶႃႈၼေႃႈ။ ပေႃးဝႃႈၽိတ်းၼႆၵေႃႈ ၵူၼ်းဢၼ် တေၺႃးၵႂၢမ်းလႃႇႁိုဝ်ၵေႃႈ ဢမ်ႇႁူႉၶႃႈၼေႃႈ။ ၼၼ်ႉတႄႉ လႃႇၵေႃႈ ၸွင်ႇလႆႈၶၢမ်ႇမၼ်းၼေႃႈ၊ မၼ်းပဵၼ်ႁဝ်း သီႇတီႇႁဝ်း ဢမ်ႇႁူႉလႄႈၼေႃႈ။ ဢၼ် မိူၼ်ၸိူင်ႉၶႃႈဝႃႈ ၽိတ်းၵေႃႈတေမီး မႅၼ်ႈၵေႃႈတေမီးၶႃႈၼေႃႈ။ လိၵ်ႈမႄႈတႆးႁဝ်းၶႃႈၼႆႉ မီး 18 တူဝ်ႁႃႉ 19 တူဝ်ႁႃႉ ၶႃႈတႄႉ ဢမ်ႇႁူႉလီလီၶႃႈၼေႃႈ။ ယွၼ်ႉပိူဝ်ႈသင်ၶႃႈလႃႇၼႆ ႁဝ်းၶႃႈ ဢမ်ႇၸႂ်ႈၵူၼ်းဢၼ်လဵပ်ႈႁဵၼ်း ဢမ်ႇၸႂ်ႈၵူၼ်းလူင်းလႅၼ်ႇၵတ်ႉၶႅၼ်ႇၵႃႈႁိုဝ်ၶႃႈၼေႃႈ။ လၢတ်ႈသိုဝ်ႈသိုဝ်ႈၶႃႈၼေႃႈ၊ မိူဝ်ႈႁဝ်းၶႃႈလဵၵ်ႉလဵၵ်ႉ မိူဝ်ႈႁဝ်းၶႃႈလႆႈသွၼ်ၼႆႉတႄႉ မီး 18 တူဝ်ၵူၺ်းၶႃႈဢေႃႈ။ ၽႃႉႁႄႉ ၾႃႉႁႄႉ ၼၼ်ႉ ဢၼ်ၼၼ်ႉတႄႉ မၼ်း ယွၼ်ႉပိူဝ်ႈဝႃႈ မၼ်းပဵၼ်တူဝ်လဵဝ်ၵၼ်ၼႆ မိူဝ်ႈႁဝ်းၶႃႈလႆႈသွၼ်တီႈၵျွင်းမုၼ်ၸဝ်ႈၶႃႈၼေႃႈ။ ၵျွင်းမုၼ်ၸဝ်ႈ ၶဝ်ဢဝ်ႁႂ်ႈပဵၼ်တူဝ်လဵဝ်ၵူၺ်း မၼ်းပႃးဢၼ်ပဵၼ် ဢၼ်ပႃးၼၼ်ႉၶႃႈၼေႃႈ၊ ဢၼ်ပႃးတိၼ်ၶႃႈၼေႃႈ။ ၽႃႉၼၼ်ႉ မၼ်းပႃးတိၼ်ၽၢႆႇလဵဝ်ၶႃႈ ဝၼ်းၼၼ်ႉ မၼ်းမီးၶႃႈၼေႃႈ။ ဢေႃႈ ၶႃႈဝႃႈတႄႉ မၼ်းပဵၼ်ႁၢင်ႈၶဝ်ၸႂ်ႉဢၼ်လႂ်ၵေႃႈလႆႈၶႃႈၼေႃႈ။ ႁဝ်းၶႃႈလႆႈႁၼ် ၵူၼ်းဢွၼ်ၵၼ်ထဵင်ၵၼ် ႁူး ပေႃးသဵင်ပေႃးပိုၼ်းဝႆႉၼေႃႈ ၼိူဝ်ဢွၼ်ႇလၢႆးၼႆႉၶႃႈၼေႃႈ။ ၶႃႈဝႃႈတႄႉ ဢၼ်ၼႆႉတႄႉ မၼ်းပဵၼ်ၸိူင်ႉႁိုဝ်ၶႃႈလႃႇၼႆ ပၢၼ်သိုပ်ႇပၢၼ်မၼ်းၵေႃႈ တေဢမ်ႇမိူၼ်ၵၼ်ၶႃႈၼေႃႈ။ တေႃႈၼင်ႇ ပၢၼ်မိူဝ်ႈပူၼ်ႉမႃး 10 ပီ 20 ပီလႄႈ တေႃႈလဵဝ်ၼႆႉ တၢင်းၶိုၼ်ႈယႂ်ႇမၼ်းဢမ်ႇမိူၼ်ၵၼ်ၶႃႈၼေႃႈ။ ၸိူင်ႉႁိုဝ်ၵေႃႈ မၼ်းတေမႅၼ်ႈၶႃႈယူႇ မၼ်းတေဢမ်ႇပေႃး ယႂ်ႇယႂ်ႇၶႃႈယူႇ ၶႃႈၵေႃႈဝႃႈၸိူင်ႉၼၼ်ၶႃႈၼေႃႈ။ ၶႂ်ႈၼႂ်းၸႂ်လႄႈ ၶႂ်ႈဝႃႈၸိူင်ႉၼၼ်ၶႃႈၼေႃႈ။ ႁဝ်းၶႃႈၸႂ်ႉ 18 တူဝ်ၵေႃႈလီ 19 တူဝ်ၵေႃႈလီ မၼ်းယုပ်ႈယွမ်းႁင်းၶႃႈလူး။ ႁဝ်းၶႃႈ ၸႂ်ႉ 18 တူဝ်လႄႈ တူၵ်းႁၢႆၵႂႃႇၼႆၵေႃႈ ပေႃးၶႂ်ႈဝႃႈၵေႃႈဝႃႈၼေႃႈ။ တႄႉတႄႉမၼ်းတႄႉ မၼ်းၵေႃႈ တူၵ်းႁၢႆၵႂႃႇ သဵင်မၼ်းတိုၵ်ႉပဵၼ်သဵင်ဢၼ်လဵဝ်ၵၼ် တိုၵ်ႉၸႂ်ႉလႆႈၶႃႈၼေႃႈ။ ပေႃးဝႃႈ ၽႃႉၼႆႉ မီးဢိတ်းဢႃႉ ဢမ်ႇၸၢင်ႈၸႂ်ႉဢိတ်းဢႃႉ ၼႆလႄႈ ပဵၼ်မဵဝ်းၶႃႈၼေႃႈ။ မၼ်းၵေႃႈပဵၼ်ၸိူင်ႉၼၼ်ၶႃႈၼေႃႈ။ လႄႈ ပေႃးဝႃႈ ၸႂ်ႉပၼ်ႁဝ်းၶႃႈၼႆႉ မၼ်းပဵၼ်သင်ၶႃႈၼႆ ဢၼ်လႂ်ဢယေးယႂ်ႇ ဢၼ်လႂ်လမ်ႇလွင်ႈၼႆၵေႃႈ ႁဝ်းၶႃႈလူဝ်ႇလႆႈ ဝူၼ်ႉဢၼ်ၼၼ်ႉၶႃႈၼေႃႈ။ ၶႃႈဝႃႈတႄႉ ဢၼ်လွင်ႈၼႆႉတႄႉ တေဢမ်ႇလမ်ႇလွင်ႈၵႃႈႁိုဝ်ၶႃႈၼေႃႈ။ တႄႇဝႃႈ လႆႈႁၼ်ဢၼ်ၶဝ် ဢၼ်ပိူၼ်ႈလႃႇၵၼ် ႁၼ်ၵၼ်ၽိတ်းမေႃးၵၼ်ၸိူင်ႉၼႆတႄႉ ၸႂ်ဢမ်ႇလီၸွမ်းတႄႉတႄႉၶႃႈၼေႃႈ။ ဢၼ်ၼႆႉမၼ်း ဢယေးဢမ်ႇယႂ်ႇၶႃႈ။ ပေႃးဝႃႈတႄႉတႄႉမၼ်း ဢယေးယႂ်ႇၼႃႇ ႁဝ်းၶႃႈတေလႆႈႁဵတ်းႁႂ်ႈလိၵ်ႈတႆးႁဝ်း ၶိုၼ်ႈယႂ်ႇၵႃႈႁိုဝ် ႁဵတ်းႁႂ်ႈၵႂၢမ်းတႆးႁဝ်း ယႃႇႁႂ်ႈမၼ်းႁၢႆ ဢၼ်ၼၼ်ႉၵူၺ်းၶႃႈ ဢယေးယႂ်ႇၼေႃႈ။ ပေႃးဝႃႈလိၵ်ႈတႆးႁဝ်း တႆးတိုၵ်ႉတႅမ်ႈတႆး တႆးတိုၵ်ႉတႅမ်ႈလိၵ်ႈတႆးယူႇ တိုၵ်ႉလၢတ်ႈၵႂၢမ်းတႆးယူႇၼႆတႄႉ ၶႃႈတႄႉပၼ်ဢဵၼ်ႁႅင်းၵူႈဢၼ်ၶႃႈၼေႃႈ။ ဝီႇတီႇဢူဝ်ႇလႂ် ႁဝ်းၶႃႈႁၼ်ၼႆၵေႃႈ ပၼ်ဢဵၼ်ႁႅင်းၶႃႈၼေႃႈ။ ႁဝ်းၶႃႈလူဝ်ႇပၼ်ႁႅင်း တႆးၼိုင်ႈၵၼ် ပေႃးၸွႆႈထႅမ်ၵၼ် ပၼ်ဢဵၼ်ႁႅင်းၵၼ်ၼႆတႄႉ ႁဝ်းၶႃႈတေ ၵႂၢမ်းတႆးလိၵ်ႈတႆးႁဝ်းတေ မၼ်းတေဢမ်ႇႁၢႆၶႃႈၼေႃႈ။ ပေႃးႁဝ်းၶႃႈဢမ်ႇၸႂ်ႉဢဝ်ၼႆတႄႉ ဢၼ်ၼၼ်ႉၼႃႇ မၼ်းတေႁၢႆ။ ၶဝ်ၶႂ်ႈမႃးလၢတ်ႈၼႆၼႆႉ မီးၸိူင်ႉၼၼ်လႄႈၶႃႈ။ မႂ်ႇသုင်ၶႃႈ။